ထၢႆႇထွတ်ႈသူတ်း မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်ၼႆႉ ဢၢင်းၸပ်းၽူင်းၶႃႈၼေႃႈ၊ ဢၢင်းၸပ်းၽူင်း။ ဢၢင်းၸပ်းၽူင်းၶႃႈ။ ဢဝ်သႂ်ႇဝႆႉၼႂ်းၽူင်း သႂ်ႇဝႆႉတၢင်းလင်ၽူင်း သႂ်ႇဝႆႉၼႂ်းၽူင်းၼႆႉ ဢၢင်းၸပ်းၽူင်း ဢၢင်းတိတ်းၽူင်း ဢၢင်းတိတ်းၽူင်း ဢၢင်းၸပ်းၽူင်း ၵမ်းၼႃႈ ၽုတ်ႇၽတ်ႉလူမ်းၵမ်းၶႃႈ ၽုတ်ႇၽတ်ႉလူမ်းၵမ်း။ ၽုတ်ႇၽတ်ႉလူမ်း ၽုတ်ႇၽတ်ႉလူမ်းၼႃႈ။ ပိူၼ်ႈႁွင်ႉဝႃႈ ၽတ်ႉလူမ်း ၼႂ်းမိူင်းႁဝ်း ၽုတ်ႇၽတ်ႉလူမ်းၼႃႈ ၽုတ်ႇၽတ်ႉလူမ်းလူးၼႃႈ တေလႆႈၵတ်းယဵၼ်လီ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတႆးၵေႃႉ ၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၵမ်းၶႃႈ တေထွမ်ႇတူၺ်းသဵင် ၸွင်ႇလႆႈယိၼ်းသဵင်ၶႃႈဢေႃႈၼေႃႈ။ ထွမ်ႇတူၺ်းၵမ်းၶႃႈ ၸွင်ႇလႆႈယိၼ်းသဵင် ၸွင်ႇလႆႈယိၼ်းသဵင်။ ဢၢင်းတိတ်းၽူင်း ဢၢင်းၸပ်းၽူင်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉၶႃႈ ဢၢင်း ဢဝ်ဝႆႉၸပ်းၽူင်း သင်ဝႃႈ လုၵ်ႈၵႃႉၵေႃႉလႂ်ၶႂ်ႈလႆႈ သင်ႇၶဝ်ႈမႃးၼႃႇ၊ လုၵ်ႈၵႃႉၵေႃႉလႂ်ၶႂ်ႈလႆႈၵေႃႈ သင်ႇၶဝ်ႈမႃး။ ဢၢင်းၸပ်းၽူင်းၶႃႈ ဢၢင်းၸပ်းၽူင်းၼႃႇ။ ဢဝ်ဝႆႉၸပ်းၽူင်း။ မႂ်ႇသုင်ၶႃႈ မီးၵူၼ်းမႃးထၢမ်မၢႆၽူင်းဢဝ်ၼေႃႈ။ 094 828 9970 ႁႃမႂ်ႇၶႃႈ။ ပေႃးဝႃႈၵႂႃႇသိုဝ်ႉမၢႆၽူင်းမႂ်ႇၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ မီးယႃႈလိူတ်ႈႁွမ် ယႃႈလိူတ်ႈႁွမ် ယႃႈလိူတ်ႈလၢႆးၶႃႈႁႃႉ ယႃႈလိူတ်ႈလၢႆးၶႃႈ ယႃႈလိူတ်ႈၽွင်လႅင်ၼႃႇ ယႃႈလိူတ်ႈမၢၵ်ႇမႆႉၼိမ်ၼႆၵေႃႈမီးဢေႃႈ။ ယႃႈလိူတ်ႈ မီးယႃႈလိူတ်ႈလၢႆမဵဝ်း ယႃႈလိူတ်ႈမၢၵ်ႇမႆႉၼိမ် ယႃႈလိူတ်ႈၽွင်လႅင် ယႃႈႁူဝ်ၸႂ်ၼိမ် ယဝ်ႉၵေႃႈ ယႃႈၵူၼ်းၵိူတ်ႇလုၵ်ႈမႂ်ႇ မႄႈလုၵ်ႈဢွၼ်ႇၵိူတ်ႇလုၵ်ႈမႂ်ႇ ဢၼ် ယဝ်ႉၵေႃႈ ယႃႈၵူၼ်းပဵၼ်သလိူၵ်ႈ ယဝ်ႉၵေႃႈ ယႃႈၽဵတ်းသႂ်ႇၽၵ်း။ ယႃႈၽဵတ်းသႂ်ႇၽၵ်းၼႆႉ ဝၢၼ်ၼႃႇ။ ပေႃးသြႃႇၼႆႉ ပေႃးၵိၼ်ၶဝ်ႈၼႆႉ ဢဝ်သႂ်ႇၼႂ်းၽၵ်းႁႂ်ႈၵိၼ်ၼႃႇ ဝၢၼ်ၼႃႇ မၼ်းႁွမ်လီၼႃႇ။ 063-356-9199 ဢၼ်ၼႆႉ ၶႅမ်ႉဢႃႈ ၶႅမ်ႉတႄႉတႄႉ လီတႄႉတႄႉ လီတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ ၸႂ်ႉလႆႈၶႃႈ။ 099-733-61241 ဢၼ်ၼႆႉ ႁႃမႂ်ႇ ႁႃမႂ်ႇၶႃႈ။ 096-828-96205 ႁႃမႂ်ႇၶႃႈ။ 099-09-5324 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈ။ 062-826-8943 ၸႂ်ႉလႆႈၶႃႈ။ 088-603-707-67 707 ႁႃမႂ်ႇၶႃႈ။ 086-328-4878 ၸႂ်ႉလႆႈၶႃႈ။ 094-534-3251 ၸႂ်ႉလႆႈၶႃႈ။ 0900-737-3773 816 ႁႃမႂ်ႇၶႃႈ။ 096-977-31029 ႁႃမႂ်ႇၶႃႈ။ မၼ်းမိူၼ်ၵူၼ်းသွၼ်လိၵ်ႈ ပေႃးဢမ်ႇပႆႇပွင်ႇၸႂ် ပေႃးဢမ်ႇပႆႇပွင်ႇၸႂ်ၼႆ တေလႆႈထၢမ်တိၵ်းတိၵ်း တေလႆႈတူၺ်းတိၵ်းတိၵ်းဢႃႈ။ ပေႃးပွင်ႇၸႂ်ယဝ်ႉတႄႉ ဢေႃႈ ၶႂ်ႈဝႃႈၸိူင်ႉၼႆႁွႆးၼႆ ပေႃးပွင်ႇၸႂ်ယဝ်ႉတႄႉ ဢမ်ႇလႆႈထၢမ်။ ပေႃးဢမ်ႇပႆႇပွင်ႇၸႂ်ၵေႃႈ ထၢမ်တိၵ်းတိၵ်း မၼ်းတေလႆႈပွင်ႇၸႂ်။ 082-310-7946 ႁႃမႂ်ႇၶႃႈ။ 096-339-5459 ၸႂ်ႉလႆႈၶႃႈ။ 062-663-4564 ၸႂ်ႉလႆႈၶႃႈ။ 450 450-28-6538 ႁႃမႂ်ႇၶႃႈ။ 092-570-30 ႁႃမႂ်ႇၶႃႈ။ 094-765-0851 ႁႃမႂ်ႇၶႃႈ။ 067-727-7227 72-56002 ႁႃမႂ်ႇၶႃႈ။ 092-6529-9478 ၸႂ်ႉလႆႈၶႃႈ။ 094-29-3658 ၸႂ်ႉလႆႈၶႃႈ။ 099-715-512-316 ႁႃမႂ်ႇၶႃႈ။ 098-915-63956 ၸႂ်ႉလႆႈၶႃႈ။ 082377118567 ထၢမ်မႂ်ႇၶႃႈ။ 0993285994 ၸႂ်ႈလႄႈၶႃႈ။ 0824817917 ၸႂ်ႈလႄႈၶႃႈ။ 0944287895 ၸႂ်ႈလႄႈၶႃႈ။ 09780055984 ထၢမ်မႂ်ႇၶႃႈ။ 0630939098 ထၢမ်မႂ်ႇၶႃႈ။ 0620614415 ထၢမ်မႂ်ႇၶႃႈ။ 0944287895 ၸႂ်ႈလႄႈၶႃႈ။ 09777883582 ၸႂ်ႈလႄႈၶႃႈ။ 062886643 ၸႂ်ႈလႄႈၶႃႈ။ 0993285594 ၸႂ်ႈလႄႈၶႃႈ။ 0993089429 ထၢမ်မႂ်ႇၶႃႈ။ 0925703034 ထၢမ်မႂ်ႇၶႃႈ။ 09403168715 ထၢမ်မႂ်ႇၶႃႈ။ 0628575873 ထၢမ်မႂ်ႇၶႃႈ။ 0993039050 ဢဝ်ပႅတ်ႈၵမ်းလဵဝ်လႃႈၼႃႇ ဢမ်ႇလီ ဢမ်ႇလီၶႃႈ။ 0993312209 ထၢမ်မႂ်ႇၶႃႈ။ 0962392527 ထၢမ်မႂ်ႇၶႃႈ။ 0925672493 ထၢမ်မႂ်ႇၶႃႈ။ ပေႃးသြႃႇၶၢႆၶႃႈ ပေႃးၽႂ်ၶႂ်ႈလႆႈ မၢႆၽူင်းလီ မႃးသိုဝ်ႉတီႈၼႆႈၶႃႈ။ မၢႆၽူင်းလီၼႃႇ ပိူဝ်ႇထူဝ်းရသပ်းလီလီ မႃးသိုဝ်ႉတီႈၼႆႈၶႃႈ။ ဢမ်ႇလူဝ်ႇႁႃယၢပ်ႇသင်ၼႃႇ မႃးသိုဝ်ႉတီႈၼႆႈ။ 0946826965 လီတႄႉတႄႉၶႃႈ။ 0993089429 ထၢမ်မႂ်ႇၶႃႈ။ 0947137208 ထၢမ်မႂ်ႇၶႃႈ။ 080538985 ထၢမ်မႂ်ႇၶႃႈ။ 0992746301 ထၢမ်မႂ်ႇၶႃႈ။ 092-6929478 ဢၼ်ၼႆႉၸႂ်ႉလႆႈၶႃႈ။ 088-956-8724။ ၸႂ်ႉၸၢမ်းတူၺ်းလႆႈၼႃႇ၊ ၸႂ်ႉၸၢမ်းတူၺ်းလႆႈ။ မၼ်းၵေႃႈလီယူႇ တႄႇဝႃႈ မၼ်းလူႉၼိုင်ႈၵူႈၼႃႇ၊ ၸႂ်ႉၸၢမ်းတူၺ်းလႆႈ။ ပေႃးဝႃႈၸႂ်ႉႁေၵေႃႈ လႆႈၽွၼ်းလီၵေႃႈ ၸႂ်ႉတေႃႇ၊ ပေႃးဝႃႈၸႂ်ႉႁေ ဢမ်ႇႁၼ်ၽွၼ်းလီၵေႃႈ ပႅတ်ႈႁႃမႂ်ႇ။ ၸၢမ်းတူၺ်းႁေ 3 လိူၼ်။ 065-479928 ဢၼ်ၼႆႉလီဢႃႈ။ 081-160-020 ႁႃမႂ်ႇၶႃႈ။ 061-8431421 ႁႃမႂ်ႇၶႃႈ။ 063-517-9529 ၸႂ်ႉလႆႈယဝ်ႉၶႃႈ။ 097-678-09907 ႁႃမႂ်ႇၶႃႈ။ ၵူၼ်းၵေႃႉၼႆႉ တႅမ်ႈလိၵ်ႈၼွၼ်းၼႃႇ၊ တႅမ်ႈလိၵ်ႈၼွၼ်း။ လိၵ်ႈၼွၼ်းၼႆႉ ၽႂ်ႁေႃးဢမ်ႇလႆႈလူး။ ၸိုဝ်ႈၵေႃႈဢမ်ႇႁေႃးလႆႈၼႆႉ။ တႅမ်ႈလိၵ်ႈၼွၼ်းဢႃႈ၊ လိၵ်ႈၼွၼ်းၼႆႉ ယႃႇပေၸႂ်ႉၼႃႇ၊ လိၵ်ႈၼွၼ်းၼႆႉ ယႃႇပေၸႂ်ႉ၊ မၼ်းပဵၼ်တူဝ်ၼွၼ်းဢႃႈ။ ပေႃးပဵၼ်တႆးၵေႃႈ ၸႂ်ႉယူႇၼီႇၶူတ်ႉတႆး၊ ပေႃးပဵၼ်မၢၼ်ႈၵေႃႈ ၸႂ်ႉယူႇၼီႇၶူတ်ႉမၢၼ်ႈ။ ဢၼ်ပိူၼ်ႈဢမ်ႇၸႂ်ႉယူႇၼီႇၶူတ်ႉၼၼ်ႉ ယႃႇပေၵႂႃႇၸႂ်ႉလႃးလႃး၊ မၼ်းပဵၼ်လိၵ်ႈၼွၼ်းၼႃႇ၊ မၼ်းပဵၼ်တူဝ်ၼွၼ်း။ ပေႃးဢမ်ႇၸႂ်ႉယူႇၼီႇၶူတ်ႉၼႆ ယႃႇပေၸႂ်ႉ။ ပေႃးပဵၼ်တႆးၵေႃႈ ၸႂ်ႉယူႇၼီႇၶူတ်ႉတႆး၊ ပေႃးပဵၼ်မၢၼ်ႈၵေႃႈ ၸႂ်ႉယူႇၼီႇၶူတ်ႉမၢၼ်ႈ။ ပိူၼ်ႈတေလႆႈႁေႃးလႆႈတင်းၵမ်ႇၽႃႇ။ ပေႃးဢမ်ႇၸႂ်ႉယူႇၼီႇၶူတ်ႉၵေႃႈ ယႃႇပေၸႂ်ႉ၊ ပဵၼ်ၼွၼ်းဢႃႈ။ 056-224-3346 ဢၼ်ၼႆႉ ၸႂ်ႉလႆႈၶႃႈ။ 090-26326-8783 ႁႃမႂ်ႇၶႃႈ။ 081-6020-941 ႁႃမႂ်ႇၶႃႈ။ 086-02-28462 ႁႃမႂ်ႇၶႃႈ။ 062-285-9928 ၸႂ်ႉလႆႈၶႃႈ။ 065-224-3346 ၸႂ်ႉလႆႈၶႃႈ။ ဢမ်ႇမီးပိူၼ်ႈ ဢမ်ႇမီးၵေႃႉလႂ်ထၢမ်ယဝ်ႉၼႆၵေႃႈ တေႁေႃးၵႃႇထႃႇၵမ်းၼႆႉၼႃႇ။ ပေႃးဢမ်ႇမီးၽႂ်ထၢမ်ၵေႃႈ တေႁေႃးၵႃႇထႃႇယဝ်ႉ။ 09260943748 ထၢမ်မႂ်ႇၶႃႈ။ 0823838566 ၸႂ်ႈယဝ်ႉၶႃႈ။ 0873742248 ထၢမ်မႂ်ႇၶႃႈ ထၢမ်မႂ်ႇ။ 0804905667 ထၢမ်မႂ်ႇၶႃႈ။ 0627624049 ထၢမ်မႂ်ႇၶႃႈ။ 080564234 ထၢမ်မႂ်ႇၶႃႈ။ ပေႃးၶႂ်ႈႁၼ်ဢၼ်ဢမ်ႇလီၵေႃႈ ပေႃးၸႃႉလႅင်လႅင်တႄႉ ဢမ်ႇလီၼႃႇ။ ပေႃးၸႃႉဢၼ်တီႈပဵၼ်သီၶဵဝ် ဢၼ်ၼၼ်ႉလီမူတ်းဢႃႉၼႃႇ။ တေမီးလွၵ်း တေမီးလွၵ်းတရၢင်းပၼ်ၼႃႇ။ ပေတၵၢတ်ႈသၢမ်ၵွင် မီးၶၢႆယူႇၶႃႈႁႃႉ။ မီးၶႃႈဢေႃႈ။ ပေတၵၢတ်ႈသၢမ်ၵွင် မီးၶႃႈဢေႃႈ။ 09780055984 ထၢမ်မႂ်ႇၶႃႈ။ 0992912656 သိုဝ်ႉထႅင်ႈဢၼ်ၶႃႈၼႃႇ။ ၶႅမ်ႉၵူႈတူဝ် ၵူၺ်းၵႃႈ 12 ၼႆႉ ပိူၼ်ႈၸႂ်ႉၶႃႈ။ 12 ၼႆႉ 1221 ၼႆႉ ပိူၼ်ႈၸႂ်ႉၶႃႈၼႃႇ။ ၸိူဝ်းၼၼ်ႉတႄႉ ၶႅမ်ႉၵူႈတူဝ်။ 1221 ၼႆႉ ပိူၼ်ႈၸႂ်ႉၼႃႇ။ ဢဝ်ၸႂ်ႉၼႂ်းၵၢၼ်လူင်ၵေႃႈဢမ်ႇလႆႈ၊ ဢဝ်ၸႂ်ႉၼႂ်းၵၢၼ်ဢွၼ်ႇၵေႃႈဢမ်ႇလႆႈ၊ ဢဝ်ၸႂ်ႉတိုဝ်းၼႂ်းၼႃႈၵၢၼ်တႃငၢၼ်း ၼႂ်းၼႃႈႁိူၼ်းတႃယေးၵေႃႈဢမ်ႇလႆႈ။ 12 ၼႆႉ ဢမ်ႇလႆႈလႃးလႃး၊ 21 ၵေႃႈဢမ်ႇလႆႈလႃးလႃး။ ၼႃႇ ၵူၼ်းမီးတူဝ်ၼပ်ႉ 1221 ၼႆႉ ပိူၼ်ႈဢမ်ႇႁၵ်ႉဢႃႈ၊ ၽႂ်ဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ မေးၵေႃႈဢမ်ႇႁၵ်ႉ၊ ၽူဝ်ၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉႁႂ်ႈၵေႃႉ။ ၵူၼ်းမီး 1221 ၼႆႉ ဢမ်ႇမီးၽႂ်ႁၵ်ႉ၊ မီးတႄႉၵူၼ်းၸၢၼ်ႈ ၵူၼ်းၸင်း ၵူၼ်းဝိူဝ်ႇ ၵူၼ်းဢိမ်ႇ။ ဢၼ်ဝႃႈ ဢိမ်ႇဢိူဝ်ႈ ဢိမ်ႇယဝ်ႉ ၸၢၼ်ႈယဝ်ႉ ၸင်းယဝ်ႉ ၼၼ်ႉၼႃႇ။ ပေႃးၽႂ်မီးတူဝ်ၼပ်ႉ 12 လႄႈ 21 ၼႆႉ မီးၵူၼ်းဢိမ်ႇ ၵူၼ်းဝိူဝ်ႇ ၵူၼ်းၸၢၼ်ႈ ၵူၼ်းၸင်း ၵူၼ်းၶၢၼ်ႉႁၼ် ၵူၼ်းၶၢၼ်ႉလၢတ်ႈတေႃႇ ႁွပ်ႈၵွတ်ႇ ၵူႈတီႈၵူႈတၢင်းဢႃႈ။ မၢင်ၵေႃႉၵေႃႈ ပိူၼ်ႈၸင်းဝႆႉၼႂ်းၸႂ် တၢင်းၸင်းဝႆႉၼႂ်းၸႂ် ႁၼ်ၵၼ်ၵေႃႈ ႁဵတ်းၸႅင်ႈလၢတ်ႈတေႃႇႁေ ၶူဝ်ယူႇၵေႃႈ ၼႃႈၽၢၵ်ႇဢမ်ႇႁူႉ။ ၵွပ်ႈပိူဝ်ႈဝႃႈ ၼႂ်းၸႂ်ၸင်းဝႆႉ တၢင်းၼွၵ်ႈႁဵတ်းၵႅင်ႈလၢတ်ႈတေႃႇ ၼႃႇ။ ၵူၼ်းၵေႃႉလႂ်မီး 1221 ၼႆႉ ပဵၼ်တီႈပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈဝိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၶႂ်ႈႁၼ် ပိူၼ်ႈၶႂ်ႈႁဵတ်းၵေႃႉ ပိူၼ်ႈၶႂ်ႈယူႇၸမ် ၼႃႇ တွင်းဝႆႉၼႃႇ။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆ ပေႃးပဵၼ်ၽၢႆႇထတ်းသၢင်ၶဝ်ၸဝ်ႈ ထတ်းသၢင်ႁူႉႁၼ်ဝႃႈ ၼႂ်းၵမ်ႇၽႃႇၼႆႉ ပေႃးဝႃႈပိူၼ်ႈၸႂ်ႉၵၼ်ၼမ်ၼႃႇ ပိူၼ်ႈၵေႃႈၵဵပ်းဢဝ်ၶေႃႈမုၼ်း ၵူၼ်းဢၼ်ၸႂ်ႉၼၼ်ႉ ပေႃးဝႃႈၸႂ်ႉလႆႈ 10 ပီယဝ်ႉ ပေႃးဝႃႈၸႂ်ႉလႆႈ 6 ပီယဝ်ႉၼႆ ပိူၼ်ႈတူၺ်းၸွမ်းၵူၼ်းၵေႃႉၼၼ်ႉဝႃႈ ပဵၼ်ၸိူင်ႉႁိုဝ်ဝႆႉ။ ၵမ်းၼႆႉ ပိူၼ်ႈသမ်ႉတေလႆႈမႃးတူၺ်း တၢင်းၼမ်မၼ်း ယႃႇၶၢႆႇၼူင်းမၼ်းၼႃႇ ယႃႇၶၢႆႇၼူင်းမၼ်း ႁူဝ်ပၢၵ်ႇၼႆႉ 85 ပဵၼ်ၸိူင်ႉၼင်ႇဝႃႈၼႆႉၼႃႇ ႁူဝ်ပၢၵ်ႇလႄႈ 85 ၼႆႉ မိူၼ်ၸိူင်ႉဝႃႈၼႆႉ ပေႃးပဵၼ်ၸိူင်ႉၼႆ ပိူၼ်ႈၵေႃႈမၵ်းမၼ်ႈ တႅမ်ႈဢွၵ်ႇမႃးၼႂ်းပပ်ႉၼႃႇ။ ပေႃးဝႃႈ ႁူဝ်ပၢၵ်ႇလႂ် 85 မိူၼ်ၸိူင်ႉၼင်ႇသြႃႇဝႃႈပေႃးၼႆ ပဵၼ်ၵူၼ်းဢၼ် ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈႁၵ်ႉ ပိူၼ်ႈၶႂ်ႈႁၼ် ပိူၼ်ႈၶႂ်ႈႁဵတ်းၵေႃႉ ႁူဝ်ပၢၵ်ႇလႃႈ 85 ပေႃးပဵၼ်ၸိူင်ႉၼၼ်ၼႆ ပိူၼ်ႈၵေႃႈတႅမ်ႈလူင်းမႃးၼႂ်းပပ်ႉ ပိူၼ်ႈႁဵတ်းပပ်ႉၶၢႆဢွၵ်ႇမႃး ပိူၼ်ႈဝႃႈ တူဝ်ၼပ်ႉ 1221 ၼႆႉ ယႃႇပေၸႂ်ႉၼႃႈ ယႃႇပေဢဝ်ၸႂ်ႉၼႂ်းၵၢၼ်လူင် ဢမ်ႇၼၼ်ၵေႃႈ ၵၢၼ်ၵႃႉၶၢႆ တီႈၼႂ်း ဢၼ်လႂ်တီႈလႂ်ၵေႃႈ တိုၼ်းၸႂ်ႉလႆႈႁေတီႈဢႃႉၼႃႇ 1221 ၼႆႉ တိုၼ်းၸႂ်ႉလႆႈ။ ပေႃးမီးတူဝ် 1221 ၼႆႉ ပဵၼ်ႁိုဝ်ၼႆ ပဵၼ်ႁိုဝ်လႃႇ ဢၵျၢင်ႉပဵၼ်ၸိူင်ႉႁိုဝ် ၼမ်ႉၸႂ်ပဵၼ်ၸိူင်ႉႁိုဝ် တၢင်းႁဵတ်းတၢင်းသၢင်ႈပဵၼ်ၸိူင်ႉႁိုဝ် ၽၢင်ႁၢင်ႈပဵၼ်ၸိူင်ႉႁိုဝ် တၢင်းလၢတ်ႈပဵၼ်ၸိူင်ႉႁိုဝ်ၼႆႉ မၼ်းပေႃႇမႃးတီႈၵူၼ်းၵေႃႉၼၼ်ႉၶႃႈ။ ၵူၼ်းၵေႃႉဢၼ်ၸႂ်ႉတူဝ်ၼပ်ႉ 1221 ၼႆႉ ၵူၼ်းၵေႃႉလဵဝ်ၵူၺ်း မီးသွင်ၸႂ်ၶႃႈဢေႃႈ။ ၵူၼ်းၵေႃႉလဵဝ်ၵူၺ်း မီးၸႂ်သွင်သဵၼ်ႈဝႆႉ။ ၵူၼ်းၵေႃႉလႂ် ၵူၼ်းၵေႃႉလဵဝ်ၵူၺ်းၼႃႇ ၸႂ်မၼ်းမီးသွင်သဵၼ်ႈဢႃႉ။ ၸႂ်မီးသွင်သဵၼ်ႈၼႆႉ မိူၼ်ႁိုဝ်ၶႃႈလႃႇ။ မိူၼ်ၼႆၶႃႈၼႆႉ ၵၢင်ၶမ်ႈၼႆႉ ပိူၼ်ႈမႃးၸူမ်း ပီႈၸၢႆးဢွင်ႇၶမ်း မိူဝ်ႈၽုၵ်ႈၼႆႉ ႁဝ်းၵႂႃႇတီႈၵျွင်းၼေႃႈ၊ ႁဝ်းတေၵႂႃႇၵျွင်း ၸွင်ႇတေၵႂႃႇၸွမ်းႁဝ်းၼႆ မိူဝ်ႈၽုၵ်ႈၼႆႉၼႆ။ ၵႂႃႇ မႃးႁွင်ႉၶႃႈလႄႈ၊ မိူဝ်ႈၽုၵ်ႈၼႆႉ ၵႂႃႇ မႃးႁွင်ႉၶႃႈလႃႈ။ ၵမ်းၼႆႉ ပေႃးမိူဝ်ႈၽုၵ်ႈမႃး ပိူၼ်ႈမႃးႁွင်ႉ ပီႈၸၢႆးဢွင်ႇၶမ်း ႁဝ်းမႃး ႁဝ်းႁၢင်ႈၶိူင်ႈႁၢင်ႈၶူဝ်း ႁၢင်ႈႁႅၼ်းတူဝ်တၼ်းမႃး မႃးႁွင်ႉပီႈဢွင်ႇၶမ်းၵႂႃႇၵျွင်းၼႆႉ ယင်းပႆႇတႅင်ႇတူဝ်ဢႃႈ ယင်းပႆႇႁၢင်ႈၶိူင်ႈဢႃႈ ယင်းပႆႇႁဵတ်းႁၢင်ႈဢႃႈ ဢမ်ႇၵႂႃႇၵျွင်းႁႃႉၼႆ။ မၼ်းၵေႃႈၶိုၼ်းဝႃႈႁိုဝ် ၶႃႈဢမ်ႇၵႂႃႇဝႃႈ ပွၵ်ႈၼႆႉတႄႉ ၶႃႈဢမ်ႇပႆႇပဵၼ်ၵႂႃႇ ဢဝ်ဝႆႉပွၵ်ႈတေမႃးၵွၼ်ႇၼႃႈ။ ပွၵ်ႈၼႆႉ သူၵႂႃႇလႃႈ၊ ပွၵ်ႈၼႆႉတႄႉ ၶႃႈဢမ်ႇပႆႇပဵၼ်ၵႂႃႇယဝ်ႉ။ ၶႃႈမီးၼႃႈၵၢၼ်တၢင်ႇမဵဝ်းမႃး။ ၶႃႈမီးလွင်ႈတၢင်းတၢင်ႇဢၼ်ၶိုၼ်ႈမႃးၼႃႈ။ ၼႆႉၼႃႈ ၵူၼ်းၸိူင်ႉၼႆၼႆႉ ပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈဢမ်ႇၶႂ်ႈႁဵတ်းၵေႃႉ ဢမ်ႇၶႂ်ႈယူႇၸမ် ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမီးၸႂ်သွင်သဵၼ်ႈ။ လၢတ်ႈမိူဝ်ႈၶမ်ႈဝႃး လၢတ်ႈတႄႉလၢတ်ႈတိူဝ်ႉ လၢတ်ႈတႄႉလၢတ်ႈဝႃႈ ပိူၼ်ႈၸူဝ်းၵႂႃႇၵျွင်းၵႂႃႇ မႃးႁွင်ႉဢႆႈ မႃးၸူဝ်းဢႆႈ မႃးႁပ်ႉဢႆႈ ဝႃႈၸိူင်ႉၼႆ ပိူၼ်ႈလၢတ်ႈတႄႉလၢတ်ႈတိူဝ်ႉ လၢတ်ႈတႄႉလၢတ်ႈဝႃႈ။ မိူဝ်ႈၽုၵ်ႈမႃး ပေႃးပိူၼ်ႈမႃးပဵၼ်ၸုမ်းပဵၼ်ၸိူဝ်း ဢဝ်ၵႃးမႃးၸွတ်ႇၼႃႈႁိူၼ်းၼႆႉ မၼ်းဢမ်ႇပႆႇႁၢင်ႈၶိူင်ႈသင်ဢႃႈ ပႆႇတူင်ႉတူဝ်သင်ဢႃႈ ပႆႇတိုၼ်ႇတူဝ်သင်ဢႃႈ။ ပိူၼ်ႈထၢမ်ၵေႃႈဝႃႈ မိူဝ်ႈၶမ်ႈဝႃး ႁဝ်းလၢတ်ႈဝႆႉလူး တေၵႂႃႇၵျွင်းၼႆ ဢမ်ႇၵႂႃႇႁႃႉ ဝႃႈႁိုဝ်ဢႃႈ။ ဢမ်ႇပဵၼ်ၵႂႃႇၸွမ်းႁဝ်းႁႃႉၼႃႇ။ မၼ်းၵေႃႈလၢတ်ႈဝႃႈ ဢိူဝ်ႈ ၶႃႈဢမ်ႇပဵၼ်ၵႂႃႇ။ ပွၵ်ႈၼႆႉ ၶႃႈဢမ်ႇပဵၼ်ၵႂႃႇၸွမ်းသူၼႃႇ၊ သူၸဝ်ႈၵႂႃႇလႃႈ။ ပွၵ်ႈတေမႃးၵွၼ်ႇၼႆႉ ဢဝ်ဝႆႉပွၵ်ႈၼႃႈၵွၼ်ႇ ၶႃႈၵွႆႈၵႂႃႇၸွမ်း။ ပွၵ်ႈၼႆႉ ၶႃႈဢမ်ႇၵႂႃႇၸွမ်းဢႃႈ၊ ၶႃႈမီးၵၢၼ်တၢင်ႇမဵဝ်းမႃးဢိူဝ်ႈ၊ ၶႃႈမီးလွင်ႈတၢင်းတၢင်ႇဢၼ်တၢင်ႇလွင်ႈဢိူဝ်ႈၼႆ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းၵေႃႉလဵဝ် မီးသွင်ၸႂ်၊ ၵၢင်ၼႂ်မဵဝ်းၼိုင်ႈ ၵၢင်ၶမ်ႈမဵဝ်းၼိုင်ႈ၊ ဝၢႆးၼႂ်မဵဝ်းၼိုင်ႈ ဝၢႆးဝၼ်းမဵဝ်းၼိုင်ႈ၊ ၵၢင်ၶိုၼ်းမဵဝ်းၼိုင်ႈ ၵၢင်ဝၼ်းမဵဝ်းၼိုင်ႈ။ ဢဝ်ၼႄႉဢဝ်ၼွၼ်းဢမ်ႇလႆႈ၊ ဢဝ်ၼႄႉဢဝ်ၼွၼ်းဢမ်ႇလႆႈ။ ၵႂၢမ်းမၢၼ်ႈၼႆႉဝႃႈ ၸိၵ်ႈမၶျႃႉ ၸိၵ်ႈမၶျႃႉယႃႉပူး မတေၶျႃႉပူး ၼႆဝႃႈၼႃႇ။ ၼႃႇ ပေႃးဝႃႈ ဢဝ်ၼႄႉဢဝ်ၼွၼ်းဢမ်ႇလႆႈ ပေႃးၼႆ မၼ်းဢမ်ႇၸႂ်ႈဝႃႈ လွင်ႈၼႆႉၵူၺ်း။ ၵူၼ်းၼႂ်းႁိူၼ်းမၼ်းၵေႃႈ ႁဵတ်းၼၼ်ၼႃႇ၊ ၸႂ်ႉပဵၼ်ႁဵတ်းၽၵ်း ႁဵတ်းၽၵ်းမဵဝ်းၼိုင်ႈ၊ ပေႃးထိုင်ၵိၼ်ၶဝ်ႈႁႂ်ႈမႃး ဢႃးလူဝ်း ၶႂ်ႈၵိၼ်မဵဝ်းၼၼ်ႉၵႄႈ သမ်ႉဝႃႈထႅင်ႈမဵဝ်းဢႃႈ။ ၵူၼ်းႁုင်ၶဝ်ႈၽၵ်းလဵင်ႉၵေႃႈ ဢမ်ႇတၼ်းၼိုင်ဢဝ်ၸႂ်လႆႈ၊ ၵွပ်ႈပိူဝ်ႈၵူၼ်းၵေႃႉလဵဝ်ၵူၺ်း ၸႂ်မီးသွင်သဵၼ်ႈ ၸိူင်ႉၼၼ်ၼႃႇ။ လွင်ႈတၢင်းလၢတ်ႈၵေႃႈ ဢမ်ႇမီးသဵတ်ႈၸႃႇ၊ လွင်ႈဢၵျၢင်ႉၵေႃႈ ဢမ်ႇမၼ်ႈၵိုမ်း၊ ဢၵျၢင်ႉတၢင်းႁဵတ်း တၢင်းယၢမ်ႈ တၢင်းလၢတ်ႈ တၢင်းၸႃ ဢမ်ႇမၼ်ႈၵိုမ်း။ သူပ်းၵႂၢမ်းၵူၼ်းၼႆႉ ပိူၼ်ႈႁွင်ႉဝႃႈ ဝႃႇၸႃႇသၸ်ႉၸ။ သူပ်းၵႂၢမ်းၵူၼ်းၼႆႉ ပိူၼ်ႈႁွင်ႉဝႃႈ သဵတ်ႈၸႃႇဝႃႇၸႃႇ၊ သၸ်ႉၸဝႃႇၸႃႇ။ လၢတ်ႈသင်ၵေႃႈ တွင်ႈႁဵတ်းၸိူင်ႉၼၼ်ဢေႃႈ။ လၢတ်ႈယဝ်ႉၵေႃႈ တွင်ႈႁဵတ်းဢေႃႈ။ လၢတ်ႈယဝ်ႉၵေႃႈ တွင်ႈႁဵတ်းၸွမ်း။ ၵူၺ်းၵႃႈ ၵူၼ်းမီးတူဝ်ၼပ်ႉ 1221 ၼႆႉ လူမ်းၶဝ်ၼၼ်ႉၼႃႇ လူမ်းၼႂ်းၸႂ်ၶဝ်ၼၼ်ႉ ႁဵတ်းၵေႃႈယၢပ်ႇၼႃႇ၊ ယူႇၸမ်ၶဝ်ၼႆႉ ယူႇယၢပ်ႇၼႃႇ။ ဢိူၺ်း ၼၼ်ႉ ၵိူဝ် မၼ်းယိၼ်း။ ဢေႃႈ ပိူၼ်ႈဝႃႈၼၼ်လႄႈ။ ဢိူဝ်ႈ။ မၼ်းၵေႃႈဝႆႉၼၼ်ႉၼေႃႈ။ ၵၼ်ႇတေႃးၶႃႈ။ ႁွင်ႉၵူၼ်းထူဝ်းလေႃႉ ပိူၼ်ႈထူဝ်းလေႃႉ ပိူၼ်ႈထူဝ်းဝႆႉၼႃႇ မၼ်းယိၼ်းၶႃႈ။ 0991358645 ၼႃႇ။ ၸႂ်ႉတူၺ်းၶႃႈၼႃႇ၊ ၸႂ်ႉတူၺ်းၶႃႈ၊ ၸႂ်ႉတူၺ်း ၸႂ်ႉတူၺ်းႁေ 6 လိူၼ်ၼိုင်ႈ။ ပေႃးဝႃႈႁၼ်ဢၵျူဝ်းၵေႃႈ ၸႂ်ႉသိုပ်ႇတေႃႇ၊ ပေႃးဢမ်ႇႁၼ်ဢၵျူဝ်းၵေႃႈ ဢမ်ႇၸႂ်ႉသိုပ်ႇ။ ပေႃးဝႃႈၸႂ်ႉၵႂႃႇ 6 လိူၼ်ၼႆႉ ပဵၼ်ၸိူင်ႉႁိုဝ်ၵေႃႈ ႁူႉဝႃႈၼႃႇ။ ၶႅမ်ႉဢေႃႈၶႃႈ။ 0991358645။ ဢၼ်တီႈၶႃႈဝႃႈ ၸႂ်ႉတူၺ်းလႄႈ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 13 ၼႆႉၼႃႇ၊ တူဝ်ၼပ်ႉ 13 ၼႆႉ သြႃႇႁဝ်းတႅမ်ႈဝႃႈ ပေႃးၽႂ်မီးတူဝ်ၼပ်ႉ 13 ၼႆႉၼႃႇ လႆႈသတိ လွင်ႈတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၼႃႇ။ ၵူၼ်းဢၼ်မီး 13 ၼႆႉၼႃႇ တူဝ်ၼပ်ႉ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸႂ်ႉတူၺ်း ၶၢဝ်းတၢင်း 6 လိူၼ် ပေႃးဝႃႈ ၸဝ်ႈၵဝ်ႇပဵၼ်ၵူၼ်း ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ပေႃးၼႆၵေႃႈ ၸဝ်ႈၵဝ်ႇၵေႃႈ ပႅတ်ႈသေၵႂႃႇ ပႅတ်ႈသေၵႂႃႇႁႃမႂ်ႇၼႃႇ ဢၼ်ၼႆႉၶႃႈၼေႃႈ။ 092697977090 ဢၼ်ၼႆႉ ႁႃမႂ်ႇၼႃႇ။ 09665780606 ဢၼ်ၼႆႉၵေႃႈ ႁႃမႂ်ႇ။ ဢလူဝ်း လီၵူဝ်ၼႆႉ တင်းသွင်ဢၼ်ၼႆႉ လီၵူဝ်ၼႃႇ။ 70 ၵေႃႈ လီၵူဝ်၊ 60 ၵေႃႈ လီၵူဝ်၊ လီၵူဝ်တႄႉတႄႉ ၸၢမ်းတူၺ်းလႄႈ ပေႃးဢမ်ႇယုမ်ႇ ပေႃးသႄႉ ပၢႆးယူႇလီသူၸဝ်ႈၼႆႉ ဢမ်ႇၶႅမ်ႉသေပွၵ်ႈဢႃႈ။ ပၢႆးယူႇလီသူၸဝ်ႈၼႆႉ ပိူၼ်ႈပဵၼ်သူပဵၼ်ၼႃႇ။ ဢလူဝ်း ယေႃးၵႃႇၼႆႉ ဢမ်ႇလၢတ်ႈမဵဝ်းလႄႈၼႃႇ။ ၵေႃႉတီႈမီး 70 ၼႆ 60 ၼႆႉၼႃႇ တၢင်းပဵၼ်ယေႃးၵႃႇၼႆႉတႄႉ ပိူၼ်ႈပဵၼ်ၶဝ်ပဵၼ်ၼႆႉၼႃႇ၊ ပိူၼ်ႈၺႃးၵေႃႈ ၶဝ်ၺႃးၼၼ်ႉၼႃႇ။ ၼၼ်ႉၼႃႇ ပၼ်ႁႃၼမ် ပၢႆးယူႇလီ ဢမ်ႇၶႅမ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉ 60 70 ယႃႇပေၸႂ်ႉလႃးလႃး။ 08498369 ယဝ်ႉၵေႃႈ 36 ၶႅမ်ႉဢႃႈ။ ဢၼ်ၼႆႉတႄႉ ၶႅမ်ႉၶႃႈ။ 0626436988 ၸႂ်ႈလႄႈၶႃႈ။ 0626436988 ဢၼ်ၼႆႉ ၵေႃႉလဵဝ်ၵၼ်ၼေႃႈ၊ ၵေႃႉလဵဝ်ၵၼ်။ 0629172442 ၼေႃႈ။ ဢၼ်ၼႆႉၵေႃႈ မီး 72 ၼေႃႈ။ ႁႃမႂ်ႇဢႃႈ ၼႃႇ ႁႃမႂ်ႇ။ 06508360064 ႁႃမႂ်ႇၶႃႈ။ 0812084150 ႁႃမႂ်ႇၶႃႈ။ 08436657464 ၸႂ်ႈလႄႈၶႃႈ။ 0944647258 ႁႃမႂ်ႇၶႃႈၼေႃႈ။ 0812084150 ႁႃမႂ်ႇၶႃႈ။ ၼိုင်ႈပပ်ႉၵႃႈႁိုဝ်ၶႃႈၼႃႇ၊ ၼိုင်ႈပပ်ႉ 100 ၶႃႈ။ 0651723773 ဢၼ်ၼႆႉ ႁႃမႂ်ႇၼႃႇ။ 0920856478 ႁႃမႂ်ႇၶႃႈ။ ယဝ်ႉၵေႃႈ 094896122 ႁႃမႂ်ႇၶႃႈ။ 0850306805 ႁႃမႂ်ႇၶႃႈ။ ယေႃးၵႃႇၼမ်မႂ်ႇၸိူင်ႉၼႆ။ 0833213998 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႃး ယွၼ်းဢၢၼ်ႇၵႃႇထႃႇၵမ်းၵွၼ်ႇ။ ၵႃႇထႃႇၼႆႉ ပဵၼ်ၵႃႇထႃႇပေႃႈထဝ်ႈလူင်။ ပေႃးဝႃႈၵႂႃႇၼွၼ်းၵျွင်းၼႆႉ ပေႃႈထဝ်ႈၼႆႉ တေသွၼ်ပၼ်ၵႃႇထႃႇၼႆႉၼႃႇ။ ၵႃႇထႃႇၼႆႉ ပဵၼ်ၵႃႇထႃႇပေႃႈထဝ်ႈလူင် မိူဝ်ႈၸဝ်ႈပႆႇတၢႆၼႃႇ။ ပေႃႈထဝ်ႈလူင် ၸဝ်ႈမေႃႁိူင်းၼႃႇ။ ၵႃႇထႃႇပေႃႈထဝ်ႈလူင် ၸဝ်ႈမေႃႁိူင်းၼႃႇ။ ၸဝ်ႈမေႃႁိူင်း ၸဝ်ႈမေႃႁိူင်း။ မၼ်းၸဝ်ႈလွတ်ႈၵႃႇထႃႇၼႆႉ တႃႇသေႇ မၼ်းၸဝ်ႈၼႆႉ မၼ်းမေႃလၢတ်ႈၵႂၢမ်းၼႃႇ။ လွင်ႈလၢတ်ႈၵႂၢမ်းၼႆႉၵေႃႈ မၼ်းမေႃၼႃႇ။ လုၵ်ႈႁၵ်ႉၵဝ်တင်းသဵင်ႈၼႆႉ လုၵ်ႈႁၵ်ႉၵဝ်တင်းသဵင်ႈၼႃႇ လုၵ်ႈႁၵ်ႉၵဝ် ပဵၼ်ၸိူင်ႉၼႆၸိူင်ႉၼႆ ပဵၼ်ႁိုဝ် လုၵ်ႈႁၵ်ႉၵဝ်ၼႆႉ မၼ်းမေႃလၢတ်ႈၼႃႇ။ ၼႃႇ ၵႃႇထႃႇပေႃႈထဝ်ႈလူင်ၼႆႉ ႁဝ်းတေဢဝ်မႃးသွၼ်ပၼ် လုၵ်ႈလၢၼ်ႁဝ်း လုၵ်ႈၵႃႉႁဝ်း ယဝ်ႉၵေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၼႂ်းလၢႆးၵၢၼ် မိူဝ်ႈၼႆႉ ဢဝ်ၵႃႇထႃႇပေႃႈထဝ်ႈလူင်။ ပေႃႈထဝ်ႈလူင်ၼႆႉ ပေႃးၽႂ်လႆႈႁူပ်ႉလႆႈႁၼ်မၼ်းလႄႈ လႆႈယူႇၸမ်မၼ်းၼႆႉ ၵႃႇထႃႇပုၵ်ႈၼႆႉ မေႃၵူႈၵေႃႉ။ ၵူၼ်းဢၼ်ယူႇၸမ်မၼ်း ၵူၼ်းဢၼ်ယူႇၸွမ်းမၼ်း ယူႇႁဵတ်းႁပ်ႉၸႂ်ႉမၼ်း ယူႇၸမ်မၼ်း ၸိူဝ်းၼႆႉ မေႃၵူႈၵေႃႉၼႃႇ။ ဢမ်ႇၼၼ်ၵေႃႈ ၵူၼ်းဢၼ်လႆႈၵႂႃႇၵမ်သိၼ်ၼွၼ်းၵျွင်းၸွမ်းၵၼ် ၵေႃႈမေႃၵူႈၵေႃႉၼႃႇ။ ပေႃးဝႃႈမၼ်းၸဝ်ႈ ဢဝ်ၶၢဝ်းယၢမ်းၵတ်းၵတ်းယဵၼ်ယဵၼ် မိူဝ်ႈႁဝ်းၵႂႃႇၼမ်ႉမၢၵ်ႇ ၵႂႃႇၼင်ႈတြႃး ၵႂႃႇၼွၼ်းၵျွင်းၼၼ်ႉ မၼ်းၸဝ်ႈသွၼ်ပၼ်ၵႃႇထႃႇပုၵ်ႈၼႆႉ လႄႈဝႃႈ ၵႃႇထႃႇၼႆႉ ပဵၼ်ၵႃႇထႃႇပရၸမ်တူဝ် ပရၸမ်ၸႂ် ၶွင်ပေႃႈထဝ်ႈလူင်ၵမ်းလဵဝ်။ မၼ်းၸဝ်ႈလွတ်ႈတႃႇသေႇ မၼ်းၸဝ်ႈလွတ်ႈႁေ ဢဝ်ၼမ်ႉမၢၵ်ႇႁေ ဢဝ်ဝႆႈၽြႃးႁေ ၵႃႇထႃႇပုၵ်ႈၼႆႉၼႃႇ လွတ်ႈယူႇၵႃႇထႃႇပုၵ်ႈၼႆႉၼႃႇ။ ၵႃႇထႃႇၸဝ်ႈမေႃႁိူင်းၼႆႉၼႃႇ ၵႃႇထႃႇၸဝ်ႈမေႃႁိူင်း။ ႁဝ်းၶႃႈၼႆႉ တၼ်းၶိုတ်းၼႃႇ ၶႃႈ တူဝ်ၶႃႈၼႆႉ ယင်းလႆႈဢဝ်ၸဝ်ႈသီႇဝလီႇၼႃႇ လူႇပၼ်မၼ်းၸဝ်ႈသူႇၼိုင်ႈၼႃႇ။ ၸဝ်ႈသီႇဝလီႇ လၢပ်ႈလီၼႆၼေႃႈ။ မၼ်းၸဝ်ႈၼႆႉ မီးၵႃႇထႃႇလီ လွတ်ႈၵႃႇထႃႇပုၵ်ႈၼႆႉၼႃႇ လီၵျႃႉ ထွမ်ႇၸၢမ်းတူၺ်းၼႃႇ တႅမ်ႈဝႆႉတူၺ်း ပေႃးၵျိူၵ်ႈၵေႃႈဢဝ် ပေႃးဢမ်ႇၵျိူၵ်ႈၵေႃႈ ဢမ်ႇပဵၼ်သင် ပဵၼ်ၵႃႇထႃႇၶႅမ်ႉၶႅမ်ႉၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တႅမ်ႈဝႆႉၼႃႇ။ ဢရႁံ ၵႃႇရေႃးၸ ပုတ်ႉထရူႇပံ ဢရႁံ သုၶံ ၵုသလံ ထမ်ႇမံ ၼမေႃး ပုတ်ႉထႃႇယ။ ဢရႁံ ဢရႁံ ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတႁိ ၵုၼသၵေႇႁိ မံ ရၵ်ႉၶတု ဢရႁံ ဝႃႈၼႆၵူၺ်း။ ၵႃႇထႃႇၼႆႉ ပေႃႈထဝ်ႈလွတ်ႈ ဢဝ်ဝႆႈၽြႃးၵေႃႈၼႆႉ ဢဝ်ၼမ်ႉမၢၵ်ႇၵေႃႈၼႆႉ ၵႂႃႇၸွမ်းတၢင်းၵေႃႈၼႆႉၼႃႇ။ ပေႃႈထဝ်ႈလူင်ၼႆႉ ၵူၼ်းႁၵ်ႉၼမ်ထူၼ်ႈ ၵူၼ်းႁၵ်ႉတဵမ်ဝၢၼ်ႈတဵမ်မိူင်းၼႃႇ ၵူၼ်းႁၵ်ႉၼမ် ၵူၼ်းၼပ်ႉထိုဝ်ၼမ်ၼႃႇ လွတ်ႈၵႃႇထႃႇၼႆႉ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ မီးၼႂ်းပပ်ႉ ၼိုင်ႈပပ်ႉ 100 သူင်ႇပၼ်ထိုင်တီႈၼႃႇ သူင်ႇပၼ်ထိုင်တီႈ။ ၵႃႈသူင်ႇလႄႈ သဵင်ႈထႅင်ႈႁင်းၵူၺ်းၵႃႈ ၵႃႈသူင်ႇသဵင်ႈႁင်းၵူၺ်း။ ၵႃႈပပ်ႉၼႆႉ ၼိုင်ႈပပ်ႉ 100 မီးၵႃႇထႃႇ ပေႃႈထဝ်ႈလူင် ၸဝ်ႈမေႃႁိူင်း ၼႃႇ ၵႃႇထႃႇၸဝ်ႈမေႃႁိူင်းၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး သူင်ႇပႆသၼီးပၼ်ၼႃႇ။ ၵႃႇထႃႇလီ ၼႃႇ ဢဝ်ႁႂ်ႈသၢမ်ပႅၼ်ႇၼႃႇ ၼႃႇ ဢဝ်သၢမ်ပႅၼ်ႇ။ ဢရႁံ ၵႃႇရေႃးၸ ပုတ်ႉထရူႇပံ ဢရႁံ သုၶံ ၵုသလံ ထမ်ႇမံ ၼမေႃး ပုတ်ႉထႃႇယ။ ဢရႁံ ဢရႁံ ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတေႇႁိ ၵုၼသၵေႇႁိ မံ ရၵ်ႉၶတု ဢရႁံ။ ဢရႁံ ၵႃႇရေႃးၸ ပုတ်ႉထရူႇပံ ဢရႁံ သုၶံ ၵုသလံ ထမ်ႇမံ ၼမေႃး ပုတ်ႉထႃႇယ။ ဢရႁံ ဢရႁံ ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတေႇႁိ ၵုၼၸၵ်ႉၶေႇႁိ မမ်ႇ ရၵ်ႉၶတု ဢရႁမ်ႇ ၼႃႇ တႅမ်ႈဝႆႉၼႃႇ သၢမ်ပႅၼ်ႇ။ သြႃႇမိူင်းလီ မႃးပၼ်သူၸဝ်ႈ ၵႃႇထႃႇလီလီ ၼိုင်ႈဝၼ်းၼိုင်ႈပုၵ်ႈ။ ယဝ်ႉၵေႃႈ မိူဝ်ႈဝႃးၼႆႉ ဢၼ်လုင်းသြႃႇပၼ်သူၸဝ်ႈၼႆႉ တွင်ႈလႆႈဢၢပ်ႇ ၸွင်ႇပႆႇလႆႈဢၢပ်ႇႁႃႉ၊ ပေႃးဢမ်ႇပႆႇလႆႈဢၢပ်ႇၵေႃႈ ၵႂႃႇသိုဝ်ႉမႃးဢၢပ်ႇၼႃႇ။ မၼ်းမီးၵိူဝ်ႁေ ၼႃႇ ၵိူဝ်ႁေတင်းသေႃးတႃႇၼၼ်ႉၼႃႇ သွင်မဵဝ်းၵူၺ်း ဢဝ်မႃးသႂ်ႇၼမ်ႉႁေဢၢပ်ႇ ဢလူၺ်း ပဝ်ႇထူင်ႁူင်ဢိူဝ်ႈ ၼႃႇ။ ပေႃးႁဝ်းၵၢင်ဝၼ်းၵေႃႈၶႂ်ႈၼွၼ်း ၵႂႃႇတၢင်းလႂ်ၵေႃႈငဝ် ႁဝ်ႁိူမ်ႉႁိူမ်ႉ ဢမ်ႇၸိုၼ်ႈဢမ်ႇပၢင်ႇ ဢမ်ႇသွင်ႇဢမ်ႇသိူဝ်း လၢပ်ႈတိုမ် ၵႃႉၶၢႆၵေႃႈ ၶၢၼ်ႉဢုပ်ႇပိူၼ်ႈ ၶၢၼ်ႉလၢတ်ႈတေႃႇပိူၼ်ႈ မီးၶူဝ်းၶၢႆၵေႃႈ ၶၢႆဢမ်ႇၶၢတ်ႇ ယဝ်ႉၵေႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ တူၵ်းၵၢၼ်တူၵ်းငၢၼ်း ပိူၼ်ႈၸင်း ပိူၼ်ႈႁၵ်ႉ ပိူၼ်ႈသိၵေႉႁႄႉတႃ ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈသႄႉပိူၼ်ႈၼႄး တင်းမူတ်းတင်းသဵင်ႈၼၼ်ႉ ၵႄႈလႆႈမူတ်းဢိူဝ်ႈၼၼ်ႉ။ ဢၼ်သြႃႇလႃႇပၼ်သူမိူဝ်ႈဝႃးၼႆႉ ပေႃႈသြႃႇမိူင်းလီပၼ်သူမိူဝ်ႈဝႃးၼႆႉ ဢၼ်ဝႃႈဢၢပ်ႇၼမ်ႉလႄႈ ဢၢပ်ႇၼမ်ႉလႄႈ ဝႃႈၼၼ်ႉ လီထူၼ်ႈဢိူဝ်ႈၼၼ်ႉ။ ပေႃးသူၸဝ်ႈၵႂႃႇၵုင်းထဵပ်ႈၼႆႉၼႃႇ ပေႃးသူၸဝ်ႈၵႂႃႇဢၢပ်ႇၼမ်ႉၸိူင်ႉၼႆၼႃႇ လႆႈၸၢႆႇပိူၼ်ႈ 1,500 ဢိူဝ်ႈ ၼိုင်ႈပွၵ်ႈၼႆႉ ၼိုင်ႈပွၵ်ႈၼႆႉၼႃႇ ၸၢႆႇပိူၼ်ႈ 1,500 1,500 ငိုၼ်းထႆးၼႆႉၼႃႇ။ ပေႃးၵႂႃႇၵုင်းထဵပ်ႈ ပေႃးၵႂႃႇ ဢၼ်တီႈပိူၼ်ႈဝႃႈ လၢင်ႉဢႃႇထၼ်ႇၼႆႉ လၢင်ႉဢႃႇထၼ်ႇ လၢင်ႉပႅတ်ႈမဵဝ်းဢမ်ႇလီၼႆႉၵႃႈ ၵႂၢမ်းတႆးႁဝ်းၵေႃႈ လၢင်ႉပႅတ်ႈဢၼ်တူႇဢၼ်ၼဝ်ႈ လၢင်ႉပႅတ်ႈၵျူဝ်ႇပိူဝ်ႉၵျူဝ်ႇဢူၼ်ႈ လၢင်ႉပႅတ်ႈ ၵျူဝ်ႇပိူဝ်ႉၵျူဝ်ႇၼႆႈ တင်းသဵင်ႈၼႆႉ လၢင်ႉပႅတ်ႈသဵင်ႈသဵင်ႈၼႆႉၼႃႇ။ ၵႂၢမ်းပိူၼ်ႈၵႃႈ ပေႃးၵႂႃႇၼႆႉၼႃႇ ပိူၼ်ႈမီးတီႈလၢင်ႉၼႃႇ။ ဢူဝ်း ၵူၼ်းလၢင်ႉၼမ်ၼႃႇ ၼႃႇ ၵူၼ်းလၢင်ႉၼမ်ၼႃႇ။ ၵမ်းၼႆႉႁမ်ႉ ဢၼ်ၶႃႈၼႆႉၵႂႃႇ ႁဵၼ်းႁူႉမႃးပိင်ႇၺႃႇ ၼႃႇ။ ပေႃးႁဵၼ်းႁူႉမႃးပိင်ႇၺႃႇၼႆႉ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် သူၸဝ်ႈလူဝ်ႇၸူမ်းႁႂ်ႈလႆႈယုၵ်ႉမိုဝ်းသႃႇထု ဢိူဝ်ႈ မၼ်းလီၼႃႇၼႆႉ ဢၢပ်ႇလႄႈ ငိုၼ်းၵေႃႈသူၸဝ်ႈဢမ်ႇလႆႈသဵင်ႈ ၼႃႇ ၶမ်းၵေႃႈဢမ်ႇလႆႈသဵင်ႈ ငိုၼ်းၵေႃႈဢမ်ႇလႆႈသဵင်ႈ ၶၢဝ်းယၢမ်းၵေႃႈဢမ်ႇလႆႈသဵင်ႈ သူၸဝ်ႈဢၢပ်ႇၵႃႈႁိူၼ်းသူၼၼ်ႉၼႃႇ ၵႂႃႇသိုဝ်ႉမႃး တီႈဢၢပ်ႇၼမ်ႉ မႃးဝႆႉတီႈႁိူၼ်းသူသေ ဢၢပ်ႇလႃႈ လီဝႃႈလီဢိူဝ်ႈၼၼ်ႉ ဢၢပ်ႇပႆ ၼႃႇ။ ပေႃးၽႂ်ဢမ်ႇလႆႈတူၺ်းလၢႆးၵၢၼ်မိူဝ်ႈဝႃး သိူဝ်လၢႆထူၼ်ႈဢႃႈ မိူဝ်ႈဝႃးၼႆႉ ဝၼ်းထီႉ 26 ၶိုၼ်းၵႂႃႇတူၺ်းၶိုၼ်းလႄႈ ၼႃႇ။ လၢႆးၵၢၼ်ဝၼ်းထီႉ 26 မိူဝ်ႈၼႆႉဝၼ်းထီႉ 27 ၼေႃႈ၊ မိူဝ်ႈၼႆႉဝၼ်းထီႉ 27 လိူၼ်ထူၼ်ႈ 3 2565 ၼႃႇ မိူဝ်ႈၼႆႉၼႃႇ။ မိူဝ်ႈၼႃႈ မိူဝ်ႈဝႃးၼႆႉ ဝၼ်းထီႉ 26 ၼႃႇ ၶိုၼ်းၵႂႃႇတူၺ်းၶိုၼ်းၼႃႇ ပဵၼ်ၶွင်လီဢိူဝ်ႈ မိူဝ်ႈဝႃးၼႆႉ ဢၢပ်ႇၼမ်ႉ မီးၵိူဝ်တင်းသေႃးတႃႇၵူၺ်း သွင်မဵဝ်းၵူၺ်း။ ၵူၺ်းၵႃႈ သေႃးတႃႇၼႆႉ ဢမ်ႇၸႂ်ႈသေႃးတႃႇတႆးၵူၺ်း၊ သေႃးတႃႇတႆးၼၼ်ႉတႄႉ ဢမ်ႇၸႂ်ႈလၢႆးၼႃႇ။ သေႃးတႃႇဢၼ်မၢၼ်ႈၶၢႆၼၼ်ႉၵေႃႈ ဢမ်ႇၸႂ်ႈ၊ ဢၼ်မၢၼ်ႈၶၢႆၼၼ်ႉ ဢမ်ႇၸႂ်ႈ၊ မၼ်းဢမ်ႇၸႂ်ႈမဵဝ်းၼၼ်ႉၵႃႈၼႃႇ၊ ဢမ်ႇၸႂ်ႈမဵဝ်းၼၼ်ႉ။ ၸိုဝ်ႈမိူၼ်ၵၼ် တႄႇဝႃႈ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇ။ ဢၼ်မၢၼ်ႈၶၢႆၼၼ်ႉ မဵဝ်းၵူၺ်း၊ ႁႂ်ႈႁဝ်းဢၼ်တႆးၵိၼ်ၼၼ်ႉ ထႅင်ႈမဵဝ်းၵူၺ်းၼႃႇ၊ ဢမ်ႇၸႂ်ႈမဵဝ်းလဵဝ်ၵၼ်ၵူၺ်းၼႃႇ။ ဢၼ်ၼႆႉ သေႃးတႃႇၼႆႉ ပဵၼ်ထႅင်ႈမဵဝ်းၵူၺ်းၶႃႈ။ သေႃးတႃႇၼႆႉ ပဵၼ်သေႃးတႃႇ ပိူၼ်ႈႁွင်ႉဝႃႈ ပႅၵ်ႉၵိင်းသေႃးတႃႇၼႆႉၼႃႇ၊ ပႅၵ်ႉၵိင်းသေႃးတႃႇ ပဵၼ် ပႅၵ်ႉၵိင်းသေႃးတႃႇ မၼ်းပဵၼ်သေႃးတႃႇထႅင်ႈမဵဝ်းၵူၺ်း။ ယဝ်ႉၵေႃႈ သေႃးတႃႇဢၼ်ပိူၼ်ႈၵိၼ်လဝ်ႈၼၼ်ႉၵေႃႈ ထႅင်ႈမဵဝ်း၊ ဢၼ်ၼၼ်ႉၵေႃႈ ဢမ်ႇၸႂ်ႈၼႃႇ။ ဢၼ်ပိူၼ်ႈၵိၼ်လဝ်ႈၼၼ်ႉ ပဵၼ်ၼမ်ႉ၊ ယဝ်ႉၵေႃႈ ဢၼ်မၢၼ်ႈၶၢႆၼၼ်ႉ ပိူၼ်ႈပွင်းဢီႇယႃႇပရိသေၼႃႇ။ ယဝ်ႉၵေႃႈ ဢၼ်ၵူၼ်းတႆးႁူႉၸၵ်းၼၼ်ႉ ပိူၼ်ႈသႂ်ႇၶၢင်ႇပွင်းၼၼ်ႉ ဢမ်ႇၸႂ်ႈ၊ ဢမ်ႇၸႂ်ႈမဵဝ်းၼၼ်ႉ၊ ဢမ်ႇၸႂ်ႈလႃးလႃးၼႃႇ၊ ဢမ်ႇၸႂ်ႈလႃးလႃး။ သေႃးတႃႇဢၼ်ပေႃႈသြႃႇၼႄၼႆႉ ပဵၼ်ထႅင်ႈမဵဝ်းၵူၺ်း၊ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇ။ ႁႂ်ႈၵူၼ်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်၊ ႁႂ်ႈၵူၼ်းႁဝ်း ပေႃးတေပဵၼ်ၵူၼ်းမၢၵ်ႈၵူၼ်းမီး၊ ႁႂ်ႈၵူၼ်းႁဝ်း ပေႃးတေလၵ်းလႅမ်၊ ႁဝ်းလူဝ်ႇသၢင်ႈသင်ၶူမ်းႁဝ်း ႁႂ်ႈၽွမ်ႉၵၼ်မီးၼမ်ၼမ် ၽွမ်ႉၵၼ်ပဵၼ်ၵူၼ်းရူၺ်းၼမ်ၼမ်။ ပေႃးၸိူင်ႉၼၼ်ၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးဝႃႈ သြႃႇမိူင်းလီလၢတ်ႈ ၶတ်းၸႂ်လၢတ်ႈပၼ်သူၸဝ်ႈ ၵႃႈၼင်ႇယိၼ်းၶိုတ်းၼၼ်ႉ ၵႃႈၼင်ႇၸွႆႈပွင်ပဵၼ်လႆႈၼၼ်ႉ သူၸဝ်ႈႁဵတ်းၸွမ်း ႁဵတ်းၸွမ်းၵႂႃႇလႃႈ။ မီးသဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပီႈၼွင်ႉထႆးၶဝ် ၶိုၼ်ႈယႂ်ႇမႂ်ႇသုင် ပဵၼ်သထေး ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ မိူၼ်ၼင်ႇမိူင်းထႆး။ ပေႃးသူၸဝ်ႈႁဵတ်းၸွမ်း ၶႃႈႁဝ်း မီးတၢင်းယိူင်းဢၢၼ်း မီးတၢင်းမုင်ႈမွင်း ၶႂ်ႈႁႂ်ႈၽူႈထွမ်ႇငိၼ်းႁဝ်းၶဝ် ပဵၼ်ၵူၼ်းမီးၵူႈၵေႃႉၵူႈၵေႃႉ ပဵၼ်သထေးၵူႈၵေႃႉၵူႈၵေႃႉ ယဝ်ႉၵေႃႈ မီးႁိူၼ်းမီးယေး မီးသူၼ်မီးၼႃး မီးလူတ်ႉမီးၵႃး မီးႁိူၼ်းၵႂၢင်ႈၵႂၢင်ႈ မီးသူၼ်ၵႂၢင်ႈၵႂၢင်ႈ မီးလူတ်ႉမီးၵႃး မီးလၢၼ်ႉၵႃႉလၢၼ်ႉၶၢႆလီလီ မီးလွင်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် မီးၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း မီးငိုၼ်းမီးၶမ်း ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼၼ်ႉၼႃႇ။ ၶႃႈသူးတွင်းမုင်ႈမွင်းႁႂ်ႈသူၸဝ်ႈ ပဵၼ်ၸိူင်ႉၼၼ်ၵူႈၵေႃႉၵူႈၸဝ်ႈ လႄႈၶႃႈၵေႃႈယွၼ်းသူးၸိူင်ႉၼၼ် လႄႈယိူင်းဢၢၼ်းၸိူင်ႉၼၼ်ၶႃႈ မုင်ႈမွင်းၸိူင်ႉၼၼ်ၶႃႈ တီႈၶႃႈမႃးလၢတ်ႈၼႆႉ။ ဝူဝ်းထူဝ်း ပိူဝ်ႇထူဝ်း မၢႆၾူၼ်း ပိူဝ်ႇထူဝ်းရသပ်းၵေႃႈ ၸႂ်ႉဢၼ်လီလီ ပေႃးဢမ်ႇလီၵေႃႈ ယႃႇပေၸႂ်ႉ ပႅတ်ႈႁေ။ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီဢၼ်လီ ပေႃးဢမ်ႇလီ ယႃႇပေၵိၼ် ၵူဝ်ပဵၼ်ယေႃးၵႃႇ။ တၢင်းၵႂႃႇတၢင်းပႆၵေႃႈ ႁူႉလီၸွမ်းသဵၼ်ႈတၢင်း ၸင်ႇၵွႆႈၵႂႃႇ။ တၢင်းလၢတ်ႈၼႆၵေႃႈ မီးပိင်ႇၺႃႇ ထတ်းသၢင်တူၺ်း ဢမ်ႇတုမ်ႉတိူဝ်ႉၽႂ်ၼႆ ၸင်ႇၵွႆႈလၢတ်ႈ။ ၸႂ်ႉပိင်ႇၺႃႇ မီးတၢင်းႁတ်းႁၢၼ် ပေႃးဢမ်ႇမီးပိင်ႇၺႃႇ ၵေႃႈဢမ်ႇထူးသင်။ မီးပိင်ႇၺႃႇ ႁဵၼ်းသုင်ၵႃႈႁိုဝ်ၵေႃႈယဝ်ႉ ပေႃးဢမ်ႇႁူႉလွၵ်းၵၢတ်ႇ ၵေႃႈဢမ်ႇပဵၼ်သထေးလႆႈ။ ၵူၼ်းႁဝ်းၼႆႉ လူဝ်ႇလႆႈၸႂ်ႉ သတိ ဝီႇရိယ ပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ပဵၼ်တူဝ်ၸီႉၼႄသဵၼ်ႈတၢင်းၸဝ်ႈၵဝ်ႇ။ တေႁႃသိုဝ်ႉလႆႈတီႈလႂ်ၶႃႈ။ သိုဝ်ႉတီႈပေႃႈၸႃႇၼႆႉ ပေႃႈၸႃႇၶၢႆဢႃႈၼႃႈ။ မၢႆၾူၼ်းၵေႃႈၶၢႆ သေႃႇတႃႇၵေႃႈၶၢႆ။ သေႃႇတႃႇၼႆႉ ပေႃးဝႃႈ ၶႂ်ႈၵႂႃႇသိုဝ်ႉၼႂ်းမိူင်းထႆးၼႆႉ သိုဝ်ႉၼႂ်းသႅဝ်ႇဝႅၼ်ႇ မီးၵူႈတီႈၼႃႈ။ သႅဝ်ႇဝႅၼ်ႇၼႆႉ မီးၵူႈတီႈ။ ပိူၼ်ႈၶၢႆၼႂ်းသႅဝ်ႇဝႅၼ်ႇ သႅဝ်ႇဝႅၼ်ႇ ဢီႇလႅဝ်ႇဝႅၼ်ႇ လၢၼ်ႉသတူၵ်ႇသိုဝ်ႉၼႃႈ။ ဢၼ်သူၸဝ်ႈႁဵတ်းၸိူင်ႉၼႆလႄႈ ႁႂ်ႈသူၸဝ်ႈမီးငိုၼ်းၼမ်ၼမ်။ ဢၢပ်ႇၼမ်ႉ ဢၼ်ပေႃႈသြႃႇဝႃႈၼႆႉ ဢၢပ်ႇၼမ်ႉၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ဢၢပ်ႇႁင်းၵူၺ်းသူၼႃႈ။ ဢၢပ်ႇၼမ်ႉ ၼိုင်ႈလိူၼ်ၼိုင်ႈပွၵ်ႈ ဢၼ်ဢဝ်ဢီႈယႃသွင်မဵဝ်းၼႆႉသႂ်ႇႁႂ်ႈၼႃႈ။ ဢၼ်ပေႃႈသြႃႇလၢတ်ႈမိူဝ်ႈဝႃးၼႆႉၼႃႈ တူၺ်းၶိုၼ်းၼႆႉ တူၺ်းဝၼ်းထီႉ 26 ဝၼ်းထီႉ 26 3 လိူၼ် 2565 ၼႆႉ တႅမ်ႈၶဝ်ႈၵႂႃႇလႄႈ မၼ်းတေၶိုၼ်ႈမႃး မီးၼႂ်းယူႇထုပ်ႉ။ ယဝ်ႉၵေႃႈ ဢၢပ်ႇၼမ်ႉၼႆႉ ဢၢပ်ႇၼိုင်ႈလိူၼ်ၼိုင်ႈပွၵ်ႈၼႃႈ ၼမ်ႉဢီႈယႃၼႆႉၼႃႈ။ ယဝ်ႉၵေႃႈ တႆႈတဵၼ်းႁွမ် 36 တူၼ်ႈ ဢၼ်ၼႆႉၵေႃႈ တႆႈၼိုင်ႈလိူၼ်ၼိုင်ႈပွၵ်ႈၼႃႈ။ တႆႈတဵၼ်းႁွမ် 36 တူၼ်ႈ တႆႈၼိုင်ႈလိူၼ်ၼိုင်ႈပွၵ်ႈၼႃႈ။ ယႃႇပေလိုမ်း သွင်မဵဝ်းၼႆႉ သူၸဝ်ႈတေမီးငိုၼ်းၼမ်ဢႃႈ။ သူၸဝ်ႈတေမီးငိုၼ်းမီးၶမ်းၼမ်ဢႃႈ ၼႃႈ။ သွင်မဵဝ်းၼႆႉ ယႃႇပေလိုမ်းလႃးလႃး။ ၼိုင်ႈၼႆႉ ဢၢပ်ႇၼမ်ႉ ဢၼ်ပေႃႈသြႃႇလၢတ်ႈၼႆႉ ဢဝ်ၵိူဝ်သႂ်ႇ ဢဝ်သေႃးတႃႇသႂ်ႇ ႁႂ်ႈလႆႈဢၢပ်ႇၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ဢၢပ်ႇဝၼ်းလႂ်ၵေႃႈလႆႈ။ ယဝ်ႉၵေႃႈ တႆႈတဵၼ်းႁွမ် 36 တူၼ်ႈ ၵႂႃႇတႆႈၼိူဝ်လိၼ်မိူင်းပုၼ်ႉ။ သႃႇထု သႃႇထု ၶႃႈတေဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈၸဝ်ႈၼမ်ႉၸဝ်ႈလိၼ်ၶႃႈ။ သႃႇထု သႃႇထု ၼႃႈ။ တႆႈ 36 တူၼ်ႈ ပေႃးတဵၼ်းၼႆႉ လပ်းဢဝ်ၼႆၵေႃႈ ယၢတ်ႇၼမ်ႉႁေ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျဝႃႇလႃႇ ဢၼၼ်ႇတၸၵ်ႉၵျဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ႁႂ်ႈလႆႈၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႂ်ႇႁူဝ်ၸႂ်ႁဝ်းၶႃႈ တေႃႇတႂ်ႈႁွတ်ႈ တီႈဝႃႈ သိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု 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 ဝႃႈၼႆ။ ဝႃႈၸိူင်ႉၼႆ သူၸဝ်ႈတေပဵၼ်သထေးၵမ်းလဵဝ်။ ပေႃးဢမ်ႇပႆႇပဵၼ်သထေးၵေႃႈ ပဵၼ်သထေးၼႃႇ၊ ပေႃးဢမ်ႇပႆႇမီးငိုၼ်းၵေႃႈ မီးငိုၼ်းၼႃႇ၊ ပေႃးၽၢၼ်ၵေႃႈ ပူၼ်ႉတၢင်းၽၢၼ်ၼႃႇ၊ ပေႃးတူၵ်းၵၢၼ်ၵေႃႈ လႆႈၵၢၼ်မႃးၵမ်းလဵဝ်ဢႃႈ။ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ၊ မၢၵ်ႈမီးယဝ်ႉ မၢၵ်ႈမီးထႅင်ႈ၊ လီယဝ်ႉ လီထႅင်ႈ၊ လၵ်းယဝ်ႉ လၵ်းထႅင်ႈ၊ ႁူႉယဝ်ႉ ႁူႉထႅင်ႈ ၼႃႈ။ ၵၢၼ်တႆႈတဵၼ်းႁွမ်ၼႆႉ တႆႈတဵၼ်းႁွမ် 36 တူၼ်ႈၼႆႉ ပေႃးႁဝ်းၵၼ်ႇတေႃးၼႆၵေႃႈလႆႈ။ ၶႃႈ မႂ်ႇသုင်ၶႃႈ။ ဢဝ် 100 ဢဝ်ၶႃႈ 587 587 ၵသိၵွၼ်း 587 219 မႃးၸႂ်ႈ မႃးၸႂ်ႈ 219 ၸဵတ်းသၢမ်တူဝ် 777 1 1 1 တႅမ်ႈ 1 ထႅင်ႈတူဝ်ၼႃႇ 1 1 တင်း 7771 ၼႃႇ ၼၼ်ႉၼႃႇ ဢေႃႈၶႃႈ ထၼႃးၶၢၼ်းၵသိၵွၼ်း ဢေႃႈၶႃႈ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းၵပ်းမေႃၼႃႇ ၼႃႇ ထႅင်ႈႁေ 10 ၼႃးထီးၼႆႉ ဝႃႈႁိုဝ် မိူဝ်ႈၵႆႈၼႆႉ ၵၢၼ်တႆႈတဵၼ်းႁွမ် ႁႂ်ႈပဵၼ်ၵူၼ်းမီးငိုၼ်း ႁႂ်ႈပဵၼ်ၵူၼ်းမီးလၢပ်ႈၼႆႉ မၢင်ၵေႃႉၼႆႉ ႁဵတ်းၼႆၶႃႈ။ တႆႈတဵၼ်းႁွမ် 36 တူၼ်ႈ ၵႂႃႇတႆႈၼႂ်းသူၼ်ပုၼ်ႉ ၵႂႃႇတႆႈၼႂ်းထိူၼ်ႇပုၼ်ႉ ၵႂႃႇတႆႈၼိူဝ်လိၼ်မိူင်း ၵႂႃႇၶုတ်း ၶုတ်း ၶုတ်း ၶုတ်းလိၼ်ႁေၵေႃႈ ႁႂ်ႈၽူင်းၽူင်းႁေၵေႃႈ တႃႇတေပၵ်းလိၼ် တႃႇတေပၵ်းတဵၼ်းႁွမ်ႁႂ်ႈလႆႈၼႃႇ 36 တူၼ်ႈ။ ပေႃးဝႃႈတႆႈတဵၼ်းႁွမ် 36 တူၼ်ႈၼႃႇၼႆ လၢတ်ႈဝႃႈ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၶႃႈႁဝ်းၸိုဝ်ႈဝႃႈ ၸၢႆးၶမ်း ဢသၢၵ်ႈလႆႈ 60 ၶႃႈႁဝ်းမႃးတႆႈတဵၼ်းႁွမ်ၼႆ ဢုပမႃႇၵႃႈ ဢုပမႃႇ ၶႃႈမႃးတႆႈတဵၼ်းႁွမ် 36 တူၼ်ႈ မိူဝ်ႈၼႆႉၼႆႉ သင်ဝႃႈၶႃႈလႆႈၽိတ်းလႆႈပိူင်ႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈလီၽီမျၢတ်ႈ တီႈလႂ်ၵေႃႈလီ မဵဝ်းလႂ်ၵေႃႈလီ လႄႈႁူႉသေၵေႃႈယဝ်ႉ ဢမ်ႇႁူႉသေၵေႃႈယဝ်ႉ ဢၼ်ၶႃႈလႆႈႁူႉသေၽိတ်းၵေႃႈယဝ်ႉ ဢၼ်ၶႃႈဢမ်ႇလႆႈႁူႉသေၽိတ်းၵေႃႈယဝ်ႉ ဢၼ်ၶႃႈလႆႈတင်ႈၸႂ်သေၽိတ်းၵေႃႈယဝ်ႉ ဢပျတ်ႈ တင်းၽိတ်း တင်းမူတ်း တင်းသဵင်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼၼ်ႉ သင်ဝႃႈ ၶႃႈလႆႈၽိတ်းပူၼ်ႉပႅၼ်မႅၼ်ႈၵႂႃႇ သေလွင်ႈသေပိူင် သေတီႈသေမဵဝ်း ပေႃးၼႆၸိုင် ၶႅၼ်းတေႃႈ ၸဝ်ႈႁဝ်းၶဝ် မဵတ်ႉတႃႇၵရုၼႃႇ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈ။ ယႃႇႁႂ်ႈမီးဝူတ်ႈမီးတၢမ်ႇ ယႃႇႁႂ်ႈမီးသဵၼ်ႈမီးၼမ်သင်သေၵမ်းၶႃႈ။ ၶႃႈႁဝ်းမႃးတႆႈတဵၼ်းႁွမ် 36 တူၼ်ႈ ယွၼ်းပူႇၸေႃႇၵၼ်ႇတေႃးၶႃႈ။ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈ။ ၼႂ်းၵၢၼ်ၼႃႈၼႆႉ ၶႃႈႁဝ်းယွၼ်းသူး ႁဵတ်းသင်ႁႂ်ႈတေႃႇ ၵေႃႇသၢင်ႈႁႂ်ႈမၢၼ် သၢင်ႈတၼ်းယၢၼ်ၶိုၼ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ် ၵၢၼ်ငၢၼ်းလီ ၵၢၼ်ငိုၼ်းလီ လၢပ်ႈလီ ၸူဝ်ႈလီ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ ဝႃႈၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ယၢတ်ႇၼမ်ႉႁႂ်ႈၼႃႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ဢဝ်ၵႃႈၼႆႉၵွၼ်ႇၼႃႇ မီးၵူၼ်းထူဝ်းၶဝ်ႈမႃးထႅင်ႈဢႃႉၼႃႇ။ မိူဝ်ႈၼႆႉ လႆႈလၢတ်ႈတေႃႇၵၼ်ဢိတ်းၵေႃႈ ဢဝ်ဝၼ်းဢိတ်းဝၼ်းဢိတ်းၼႃႇ ၵူၺ်းၵႃႈ ႁူပ်ႉၵၼ်ၵူႈဝၼ်း ႁႂ်ႈလႆႈမီးၽွၼ်းလီၵူႈဝၼ်း ႁႂ်ႈလႆႈတၢင်းႁူႉၵူႈဝၼ်း ႁႂ်ႈလႆႈပိၺ်ႇၺႃႇၵူႈဝၼ်းၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈၵူႈၵေႃႉ ပေႃႈမႄႈပီႈၼွင်ႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ၽူႈထွမ်ႇငိၼ်းတင်းလၢႆ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵၢၼ်ငိုၼ်းလီ ၵၢၼ်ငၢၼ်းလီ ပၢႆးယူႇလီၵေႃႈလီ ႁႂ်ႈလီသေဢွၼ်တၢင်းသေၵဝ်ႇ ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။